မႄႈယင်း ဝၢၼ်ႈႁိုဝ်သမ်ႉႁၵ်ႉၼႂ်းတိူဝ်ႉလႃးလႃး။ ၸင်ႇဝႃႈ တေႃႇထိုင်လုၵ်ႈဢွၵ်ႇတွင်ႉ သေယဝ်ႉ သေၶျွင်ႈသေၶျႃႇ မႃးတႃႇပေႃႈဢိၵ်ႇမႄႈ ယင်းသမ်ႉယိၼ်းလၵ်းပႅင်း လႅင်ပီၶမ်ႈဝၼ်းၼႃႇၵႃႈ။ ထိုင်တီႈၽႃယဝ်ႉ ထိုင်တီႈၽႃယဝ်ႉၼႆၵေႃႈ တူၺ်းလူ လွမ်ပုၵ်ႉလွမ်ဢွမ် တွမ်ဝႆႉတႃႇသေ ၶူဝ်ႁိၼ်ယုင်ႈၶူပ်း တိူဝ်ႉၺႃးၼိူဝ်ႉၸႂ်လုၵ်ႈယိင်းၵဝ် ဝႃႈၼႆၼႆႉၼေႃႈ။ သင်ဝႃႈ ၶူပ်းမိူဝ်းလုၵ်ႈလၢင်း ယူႇဢမ်ႇၶႃႈ ယေႃးၵႃႇတိူဝ်ႉဢိတ်းၼႆႉ ထိုင်တီႈတူၺ်းၼႃႈတႃ ပေႃႈလေႃးမႄႈပေႃႈ ငဝ်းလွင်ႈ။ ဢၼ်ၼႆႉ ၸဵမ်လွင်ႈၵိၼ်လွင်ႈသုင် ၵူႈၸိူဝ်ႉၵူႈမဵဝ်း ပေႃႈလေႃးမႄႈယင်း ၵႅၼ်ႇလွမ်ဝူၼ်ႉၸဵၼ်ႇၸႃႇ။ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႆႉ ၸင်ႇဝႃႈ သွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈ တွမ်ႉတွမ်ႉ တေၵိၼ်သမ်ႉဝႃႈ မွမ်ႇမွမ်ႇ။ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇ ၼေႃႈ မုၼ်ယႂ်ႇ တဵၼ်းၼင်ႇဝႃႈ ၶမ်းပေႃႈလေႃးမႄႈႁၢင်ႈ သေသွင်ပႃး။ ထိုင်တီႈပေႃႈယႂ်ႇ မႃးဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ ၼၼ်ႉဢေႃႈၼေႃႈ။ သင်ဝႃႈ ၼႂ်းတီႈဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တိူဝ်ႉဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႂႃႇယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်ႉၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇတွၼ်ႈလႅင် လုၵ်ႈငၢၵ်ႈၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ် ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်းယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵျႃႇမႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ၽူႈၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်ၸိုၼ်ႈၵတ်းၼႆႉ။ တေဢဝ်ၶိုၼ်ႈ သီႇသၢင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ် သေဢဝ်ၶိုၼ်ႈ သီႇသၢင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈၵူဝ်လႆႈထူပ်း လွင်ႈတၢင်းမႆႈတၢင်းတၼ်ၼႆ ဢၼ်ၼႆႉၵူဝ်ၸၢင်ႈယႃႉ ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇသလဵင်ႇ ယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆ သွင်ၵၼ်တႃႉၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉ ၵွပ်ႈပိူဝ်ႈလႃႈသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈ မၢင်ငၢမ်းၵူႈသူဝ်ႇယႂ်ႇ ၺီႈၼၢင်းပႅင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈႁိူၼ်းလွင်ႈယေး လွင်ႈၽူဝ်လႄႈမေးၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈသိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ။ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅပ်ႉၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ႇယွၼ်းသုတ်းတွင်းထိုင် ၶႃႈဢေႃႈ ၶႃႈဢေႃႈၼေႃႈ။ မိူင်ႈၸႂ်လူႉ ထွမ်ႇၵႂၢမ်းၸူႉၸႂ်လီ ထွမ်ႇၶၼ်ၶူဝ်းၸႂ်သႅဝ်ႈ ထွမ်ႇၶၼ်ၶဝ်ႈၸႂ်သႅဝ်ႈ ထွမ်ႇလိၵ်ႈထမ်းၸႂ်ဢူၼ်ႈ ထွမ်ႇၵႂၢမ်းႁူၼ်ၸႂ်ဝိုၼ်ႈ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ ထွမ်ႇပိူၼ်ႈဝႃႈလိူင်ႇၼႃႇ ၵႂႃႇႁႃသမ်ႉဢမ်ႇႁၼ် ထွမ်ႇပိူၼ်ႈဝႃႈၸမ်ၼႃႇ ၵႂႃႇႁိုဝ်ပေႃးယမ် ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ ထွမ်ႇပိူၼ်ႈဝႃႈၶႅမ်ႉၼႃႇ ၵႂႃႇတူၺ်းလၢႆၶုၵ်းလုၵ်ႉ ထွမ်ႇၶၢဝ်ႇလႅပ်ႈၸႂ်တူဝ်ႈ ၸူဝ်ႈၵၼ်မၢင်ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး သြႃႇသမႃး ဢရိယသင်ႇၶႃႇ သြႃႇသမႃး သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ၵဵဝ်ႇၸႃးၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၼေႃးၵမ်ႇ ၵွပ်ႈပိူဝ်ႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၽႆး ထွင်ပိူင်ပၼ် လုၵ်ႈလၢၼ်ပီႈၼွင်ႉတႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်း ႁႂ်ႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တီႈဢၼ်ႁၵ်ႉၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တီႈၸွမ်းႁူပ်ႉၵူၼ်းမိူၼ်ၼင်ႇၸႂ် ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇၼႄႇၼၢင်းဢိူၺ်း။ ပႆၸွမ်းတီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃး လွင်ႈတၢင်းမႆႈယူႇ။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသေယူႇ။ ပဵၼ်ၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေးတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸႂ်မႂ်းတေႁပ်ႉဢဝ်။ တေဢၢၼ်းႁၵ်ႉၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇ။ တေၸွမ်းႁူမ်ႈၵူၼ်းမိူၼ်ၼင်ႇၸႂ် ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇ။ ပေႉၸႂ်ယဝ်ႉၼႄႇ ႁွမ်းၸႂ်ယဝ်ႉၼႄႇ ဝႆႉၼႄႇယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းတီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃး လွင်ႈတၢင်းမႆႈယူႇ။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသေယူႇ။ ပဵၼ်ၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေးတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸႂ်မႂ်းတေႁပ်ႉဢဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈမဝ်ႇၵႃႈ ပွင်ႇၸႅင်ႈလႅင်းပၼ်ပႃး ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ယူႇတၢင်းၼႆႉ တေပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလႂ်ဢေႃႈ။ ပွင်ႇၸႅင်ႈလႅင်း ဢုပ်ႇဢူဝ်း တွင်ႈထၢမ် တိူင်ႇပၢင်ႇ မိူဝ်ႈၶၢဝ်း ၽုၺ်ႇၵႂၢမ်းၼႆႉ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉဢေႃႈ။ ၶၢဝ်ႇပွတ်းၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၵေႃႈ ႁႂ်ႈမီးတၢင်းမဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မွၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ်ၵၢပ်ႈပၢၼ်ၵူၼ်းႁဝ်းၶႃႈ တေလႆႈႁဵတ်းတႃႇၼ တၢင်းလီ ၵွင်းမူးၵုသူဝ်ႇ ဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၸႃႇၵ လွင်ႈတၢင်း ပၢႆးႁူႉပၢႆးမေႃ တႃႇတီႈတေႁဵတ်းဢၢင်ႈသၢင်ႈပွင် ပီႈၼွင်ႉတႆး တေလႆႈၶိုင်ပွင်ယုၵ်ႉယွင်ႈ လႅၵ်ႈလၢႆႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မူင်းယၢမ်း မႃးႁူပ်ႉထူပ်းယၢမ်းမိူဝ်ႈၼႆႉ လွပ်ႈမုၼ်တူၼ်ၸႂ် ပၼ်ၼမ်ႉၵႂၢမ်းၸၢႆး ၽလင်ယုၵ်ႉယွင်ႈ ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးမဝ်းၵႃး ၵဵဝ်ႇၸႃး ဢဝ်ၽိင်ႈထုင်း ပၢႆးမွၼ်း လွင်ႈႁႆႈလွင်ႈတိုင်ႈ ၵွင်မွင်းၵွင်ၵူၼ်းယၢဝ်း ၸိူဝ်ႉၶိူဝ်းတႆး လွပ်ႈမုၼ်တူၼ်ၸႂ်ပၼ်ပႃးလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းဝႃႈ ပေႉၸႂ်ယဝ်ႉၼႄႇ။ မၢင်ၵေႃႉၵေႃႈလၢတ်ႈဝႃႈ ပေႉၸႂ်မဝ်းၵႃး ပေႉပႃးတူဝ်ထႅင်ႈ ပေႃးၸေးလေး ၸၢတ်ႈဢွၼ်လႄႈပၢၼ်ဢွၼ် လႆႈသၢင်ႈတႃႇၼ သီႇလ ၽႃႇဝၼႃႇ လႆႈႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီၸွမ်းၵၼ်မႃး ၸၢတ်ႈၼႆႉမႃးၺႃးၵၼ်ၵေႃႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ပဵၼ်တႆးၵေႃႉသေလီ တီႈလီတေႃႇၵၼ် ဢမ်ႇပေႉၵိၼ်ၵၼ် ဢမ်ႇယိတ်ႈမၢပ်ႇမႂ်ဢဝ်ၵၼ်ၶႃႈ။ ၼႆႉ ပေႉၸႂ်မဝ်းၵႃး ပေႉပႃးတူဝ်ထႅင်ႈ ဢလူဝ်းလူဝ်းလူဝ်း ၵူၺ်းၼႃႇဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇလႆႈႁဵတ်းႁၢင်ႈသၢင်ႈပွင်မႃး ၵိၼ်ၵၼ်မႃး လႃႇၵၼ်မႃး ထႃႉၵၼ်မႃး ႁဵတ်းတၢင်းတီႈဢမ်ႇလီတေႃႇၵၼ်မႃး ဢလူဝ်း ၸၢတ်ႈၼႆႉႁူပ်ႉထူပ်းၺႃးၵၼ်ၵေႃႈ မိူၼ်ၼင်ႇဝႃႈ ထုပ်ႉပေႃႉႁႅမ်ငႅၼ်း ပေႉၵိၼ်ၵၼ်ယူႇ ၵူႈၶမ်ႈၵူႈၼႂ်။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၼႆႉပဵၼ်ဝၼ်းသုတ်းသဵင်ႈပီသႃႇသၼႃႇ 2568 ဝႃႇၼႆလႄႈ ၶႅမ်ႉလီၼႃႇၶႃႈ။ ဢီႈသင်ၵူႈသမ်ႇၵူႈလွင်ႈ ဢမ်ႇဝႃႈၼႃႇလီႇမူင်းယၢမ်း ဝၼ်းဝူင်ႈလိူၼ်ပီ ဢမ်ႇပဵၼ်ပုၼ်ႈၽွၼ်းလီတေႃႇတၢင်းပဵၼ်ယူႇ သၽႃႇဝၸၢတ်ႈပၢၼ်ၵူၼ်းႁဝ်းၶႃႈ လႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼင်ႇႁိုဝ်တေဢမ်ႇလႆႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ၸၢတ်ႈပၢၼ်ၵူၼ်းၼႆၵေႃႈ မိူဝ်ႈၼႆႉ ၶတ်းၸႂ်ၶတ်းသီ သုၵ်ႈသူၺ်ႇလၢင်ႉ ႁႂ်ႈမၼ်းလႆႈလပ်းၵႂႃႇ သဵင်ႈၵႂႃႇ ပႅတ်ႈၵႂႃႇ ၸွမ်းဝၼ်းပႅတ်ႈ ပွၵ်ႈတေႃႇႁူဝ်မိူဝ်ႈၼႆႉ ႁႂ်ႈမၼ်းလႆႈသုတ်းသဵင်ႈလပ်းမွတ်ႇၵႂႃႇ ၸွမ်းဝၼ်းဝူင်ႈလိူၼ်ပီ ဢမ်ႇပဵၼ်ပုၼ်ႈၽွၼ်းလီလွင်ႈလႂ် ၶတ်းၸႂ်ၶတ်းသီ သုၵ်ႈသူၺ်ႇလၢင်ႉပႅတ်ႈ ဝၼ်းမိူဝ်ႈၼႆႉ ၵူဝ်းၵွႆႇသူးတွင်းထိုင် တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 31 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပဵၼ်ဝၼ်းလိုၼ်းသုတ်း လိူၼ်လိုၼ်းသုတ်း ပီလိုၼ်းသုတ်း ၶွင်ပီသႃႇသၼႃႇ 2568 ဝႃႇ ပီဢင်းၵိတ်ႉ 2025 ယဝ်ႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပီႈၼွင်ႉတႆး တေပဵၼ်လိူၼ်ၵမ်မႂ်ႇၶိုၼ်ႈ 12 ၶမ်ႈ လိူၼ်ၵမ် ပဵၼ်လိူၼ်မႃႉၶၢမ်ႇၵူၼ်း ပွၵ်ႈတေႃႇႁူဝ်လႄႈ သွၵ်ႉၵျႃႇသုၵ်းလႄႈ ပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ပွၵ်ႈတေႃႇႁူဝ်လႄႈ သွၵ်ႉၵျႃႇသုၵ်းလႄႈ ပုတ်ႉ ပုတ်ႉလႄႈ ပုတ်ႉလႄႈသုၵ်းၶႃႈ။ ပွၵ်ႈတေႃႇႁူဝ်ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလီဢမ်ႇလႄႇ ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီ လဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ၵေႃႈလႄႇၵၼ်ငိူင်ႉဝႄႈၶႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း မိူဝ်ႈၼႆႉ ဢမ်ႇလီတေၸႃႉတႄႇၼႃႈႁိူၼ်းမႂ်ႇ ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆၵေႃႈယဝ်ႉ ဢမ်ႇလီတေၸႃႉတႄႇၼႃႈႁိူၼ်းမႂ်ႇ။ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈၼေႃႈ တၢင်းလီတၢင်းမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ဢၼ်လႂ်တီႈဢမ်ႇလီ တီႈႁဝ်းဢမ်ႇမီးတၢင်းၼႃႈလူဝ်ႇ တီႈမၼ်းပဵၼ်ဢၵုသူဝ်ႇဢပျၢတ်ႈ တီႈမၼ်းယၢမ်ႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ၼႂ်းသၽႃႇဝပၢၼ်ပဵၼ်ၵူၼ်းႁဝ်းၶႃႈ ၼႃႇလီႇၵွင်းမွင်းယၢမ်းဝၼ်းဝူင်ႈလိူၼ်ပီ တင်းမူတ်းတင်းသဵင်ႈ ဢၼ်လႂ်တီႈဢမ်ႇလီ ႁႂ်ႈမၼ်းလႆႈ ပႅတ်ႈၵႂႃႇ လပ်းၵႂႃႇ မွတ်ႇၵႂႃႇ သုတ်းၵႂႃႇ သဵင်ႈၵႂႃႇ ၸွမ်းပီသႃႇသၼႃႇ 2568 ဝႃႇ မိူဝ်ႈၼႆႉၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈၼေႃႈ။ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ပီႈၼွင်ႉႁဝ်းၶႃႈ။ ပေႃးႁွတ်ႈၽႅဝ်ၵျႃႇသပတေး ဝၼ်းၽတ်းတီႈ 1 မိူဝ်ႈၽုၵ်ႈၼႆႉၶႃႈ ပဵၼ်လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႆႈပွင်လေႃးၵၼ်လႆႈၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇ သၼ်ႇတၵၢင်ၸႂ် တီႈႁဝ်းပရၢတ်ႉထၼႃႇ ပရၢတ်ႉထၼႃႇတၢင်းယူႇလီ သူးတွင်းတိူင်ႇ ႁႂ်ႈႁဝ်းၶႃႈ လႆႈႁူပ်ႉထူပ်းတၢင်းယူႇလီ ပဵၼ်ယေႃးၵႃႇၶၢၼ်ၸႂ် ၼင်ႇႁိုဝ်ႁဝ်းၶႃႈ တေႁူပ်ႉထူပ်းၺႃး ႁူင်းယႃတီႈလီ သြႃႇဝုၼ်ႇသြႃႇမႃႉတီႈလီလီ ယႃယႃတီႈလီလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈႁဝ်းၶႃႈၼၼ်ႉ ယူႇလီမၢၵ်ႈမီးၵႂႃႇၼႃႈ ပရၢတ်ႉထၼႃႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေမီး ဢုၵ်ႉၸႃႇပိၵ်ႉၸေး ႁိူၼ်းယေး တီႈယူႇတီႈၵွၼ်းတီႈၼွၼ်း ပၢၼ်ပဵၼ်ယူႇၵူၼ်း ၼင်ႇႁိုဝ်မၼ်းတေမီးတၢင်းၸေႉၸုင်ႇ ဢႃႇယုၽွၼ်းလီ ၼင်ႇႁိုဝ်တေမျၢတ်ႈတေထွၵ်ႇမျွၵ်ႈပၼ် ၵႃးၵေႃႈ ၼင်ႇႁိုဝ်တေလႆႈမီးပဵၼ်လမ်း ၶမ်းၵေႃႈ ၼင်ႇႁိုဝ်တေမီးၵႃႈလၢႆၵျၢပ်ႈ ႁႂ်ႈပိူၼ်ႈဢၢပ်ႈပၼ်တၢင်းယူႇလီမၢၵ်ႈမီး သူးတွင်းတိူင်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈႁပ်ႉၶၢမ်ႇၸႂ်ႉၸၢမ်ႇ ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ တၢင်းၵိၼ်တၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တုၵ်ႉၶႁူမ်ႈၶီ မီးႁူမ်ၸၢမ်ႇ လႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် ယူႇတီႈလႂ် ၽႃႇသႃႇလႂ် ၸွမ်းဝၢၼ်ႈမိူင်းလႂ် ၵႄႈၵၢင်လႂ် ဢယွႆႇၵႃႈလႂ်သေတႃႉၼႆၵေႃႈ လႆႈၵီႈလိတ်ႈၵႄႈၶႆမူၼ်ႉမႄး တၢင်းၽူဝ်တၢင်းမေး သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ႁႂ်ႈလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ထုၵ်ႇမေႃပေႃးၵႂၢမ်းတေႃႇၵၼ် ဢမ်ႇပေႉၵိၼ်ၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ပေႃႈမႄႈလုၵ်ႈ ပေႃႈမႄႈလုၵ်ႈ လုၵ်ႈပေႃႈမႄႈ ယူႇၼႃႈႁိူၼ်းလဵဝ်ၵၼ် မဵတ်ႉတႃႇယူႇလူၺ်ႈၵၼ်။ မိူဝ်ႈၽုၵ်ႈၼႆႉ သူးတွင်းတိူင်ႇၶႃႈ တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ တေဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တၢင်းမိူင်းတႆးလႄႈ မိူင်းထႆး ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တႃႇႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ပူႇၸေႃႇလႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၵူဝ်ႇမႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇၵေႃႈ ဢုပ်ႇဢူဝ်းလႆႈ တွင်ႈထၢမ်လႆႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ်။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉဝဵင်းလမ်းပုၼ်းၼေႃႈ ၼႂ်းဝဵင်းလမ်းပုၼ်း ပူႇၸေႃႇလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းၶဝ် တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶဝ် တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းသုတ်းသဵင်ႈ ပီသႃႇသၼႃႇ 2568 ဝႃႇ ပီဢင်းၵိတ်ႉ 2025 တေဢဝ်မိူဝ်ႈၽုၵ်ႈဝႃႈ ဝၢႆးၵၢင်ၶိုၼ်းတဵင်ႈ ၼႂ်းဝၼ်းမိူဝ်ႈၼႆႉၵေႃႈ တေယဵၼ်းၵႂႃႇပဵၼ် ပီႈသႃႇသၼႃႇ တေၼမ်ၶိုၼ်ႈထႅင်ႈၼိုင်ႈတူဝ်၊ ဢင်းၵိတ်ႉၵေႃႈ တေၼမ်ၶိုၼ်ႈထႅင်ႈၼိုင်ႈတူဝ် တေၵႂႃႇပဵၼ် 2569 ဝႃႇ၊ ပီဢင်းၵိတ်ႉၵေႃႈ တေပဵၼ် 2026 ၼႆလႄႈ ပီပိုင်ႈပီဢိင်ၼၼ်ႉၵေႃႈ တိုၵ်ႉပဵၼ်ပီငူးဢွၼ်ႇယူႇ။ ပီပိုင်ႈပီဢိင် ပႆႇလႅၵ်ႈလၢႆႈ တေၵႂႃႇလႅၵ်ႈလၢႆႈၸွမ်းသၢင်းၵျၢၼ်ႇ၊ ပေႃးသၢင်းၵျၢၼ်ႇတူၵ်းႁူင်ယဝ်ႉၼႆၵေႃႈ သၢင်းၵျၢၼ်ႇၶိုၼ်ႈ ပီပိုင်ႈပီဢိင်ၵေႃႈ တေလႆႈလႅၵ်ႈလၢႆႈၵႂႃႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းပႅတ်ႇ ဝၼ်းသုတ်းသဵင်ႈပီသႃႇသၼႃႇပႃး။ ၸိူဝ်းၸႃႉႁူပ်ႉထူပ်းၺႃး ပဵၼ်ပီမၢၵ်ႇၶမ်း ဝၼ်းမၢၵ်ႇၶမ်း ၽူႈမီးၼမ်ႉၵၢမ်ႇမုၼ်ပိူဝ်ႉ ၼႂ်းပီၵေႃးၸႃႇ 1387 ၶု ပီသႃႇသၼႃႇ 2568 ဝႃႇ ယူႇၼႂ်းၵႄႈၵၢင် ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ပဵၼ်ပီမၢၵ်ႇၶမ်း ဝၼ်းမၢၵ်ႇၶမ်းယူႇ လႆႈၵူဝ်းၵႆႇတႆႇမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ မိူဝ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႇ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်ယၵ်ႉ မၢၵ်ႇႁၢၼ်ယၵ်ႉ တူၺ်းငဝ်းပႃး။ ပၢႆဢမ်ႇပေႃး ၸိူဝ်းၸႃႉပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီသႃႇသၼႃႇ 2569 ဝႃႇယဝ်ႉၼႆၵေႃႈ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈလိူၼ်ၵူႈဝူင်ႈၵူႈဝၼ်းၼၼ်ႉၵေႃႈ တေယဵၼ်းၵႂႃႇပဵၼ် ပေႃးလႅၵ်ႈလၢႆႈသၢင်းၵျၢၼ်ႇယဝ်ႉၼႆၵေႃႈ တေပဵၼ်ပီမႃႉၶမ်း၊ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ မီးတၢင်းၽင်သတိ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပွၵ်ႈတႃႇႁူးပုတ်ႉၵၢင်ဝၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ လႆႈတႆႈပႅတ်ႈၸၼ်ယဝ်ႉၼႆၵေႃႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ပႅၵ်ႉသမ်ႉဝႃႈ ႁဝ်းထိုင်ၽွင်းယၢမ်း ၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ပဵၼ်ပီမႃႉၶမ်း ဝၼ်းမႃႉၶမ်း ၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉသေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈလူႉႁၢႆတၢႆပႅတ်ႈၵၼ်။ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ၊ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း၊ တၢၼ်ႇလႆႈသုမ်းႁဝ်း ၼင်ႇႁဝ်းတေဢမ်ႇလႆႈသုမ်း ၸႃႉၸိူဝ်းၼႆႉ ၼႃႈႁိူၼ်းတႃယေး ၼႃႈၵၢၼ်တႃလီ လႆႈတႅၵ်ႇယၢႆႈယုင်ႈယၢႆႈ ဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ ၵွပ်ႈပိူဝ်ႈဝႃႈ လႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ပဵၼ်ပုၼ်ႈၽွၼ်းလီၼေႃႈ။ မိူဝ်ႈၼႆႉ သူးတွင်းတိူင်းၶႃႈ ႁဝ်းၵေႃႈလၢတ်ႈဝႃႈ ႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း ႁဝ်းၸိုဝ်ႈႁင် ဢယွႆႈၵႃႈႁိုဝ် လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈယဝ်ႉ မိူဝ်ႈၽုၵ်ႈလႆႈတႆႈဢဝ်ၶိုၼ်းၵေႃႈ သူးတွင်းတိူင်း ပထၼႃႇတၢင်းလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ပထၼႃႇလွင်ႈတီႈတေလူင်းဢလၢင်း တေမီးဢမျၢတ်ႈၼမ်ႉတွၼ်းၵႂႃႇၼႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တႆႈဢဝ်ၶိုၼ်းၶႃႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ လႆႈတီႈသႅင်ႇၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇတီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် သႅင်ႇလၢၼ်ႉထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵိူတ်ႇပၼ်ပွၵ်ႈတႃႇႁူးဝၼ်းပုတ်ႉ ပေႃးပဵၼ်ပွၵ်ႈတႃႇႁူးပုတ်ႉၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပွၵ်ႈတႃႇႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးဝၼ်း တၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူးၵၢင်ၶိုၼ်းယႃႇႁူး။ ၵူၼ်းပွၵ်ႈတႃႇႁူးၵၢင်ၶိုၼ်းယႃႇႁူး ၵိူတ်ႇၺႃးဝၼ်းပွၵ်ႈတႃႇႁူးဝၼ်းပုတ်ႉၼၼ်ႉၼေႃႈ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၽၢၵ်ႇၵၢင်ၼႂ်လႄႈ ၽၢၵ်ႇၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႈတႃႇႁူးၵၢင်ၶိုၼ်းယႃႇႁူး။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူးၵၢင်ဝၼ်း။ ၵၢင်ၶိုၼ်းလႄႈၵၢင်ဝၼ်း ၶိုၼ်းပဵၼ်ယၢၼ်သူႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈၼပ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း မိူဝ်ႈလဵဝ် ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ဢႃးၵူဝ်းၵႂႃႇတီႈမႄႈဢၢႆၼေႃႈ ၵႂႃႇတီႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၵေႃႈလႆႈ၊ တေၵႂႃႇတီႈဢိူင်ႇတႃႈတွၼ်းၵေႃႈလႆႈ။ ပီႈၼွင်ႉတၢင်းဝၢၼ်ႈႁူၺ်ႈမၢၵ်ႇၽိူင်း ၸႃႉၸိူဝ်းၼႆႉၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ တီႈပီႈၼွင်ႉတၢင်းတႃႈမၢၵ်ႇၵႅင်း ဝၢၼ်ႈမႂ်ႇမွၵ်ႇၸၢမ် ၵႂႃႇတီႈဝၢၼ်ႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇလၢၼ်ႉ တီႈပိူၼ်ႈၶၢႆဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပီႈၼွင်ႉၵူၼ်းထႆးၵူၼ်းယူၼ်း ၸိုဝ်ႈသႅင်ႇဝႃႈ ၶူဝ်းပိုၼ်ႉမိူင်းၼၼ်ႉၶႃႈ။ ၵႂႃႇတီႈပီႈၸၢႆးထမ်းလူင် ပီႈၶၼ်ၵႅဝ်ႈ တီႈတႃႈမၢၵ်ႇၵႅင်း သွႆး 5 ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး လိုဝ်ႈၵႅပ်ႉၼိုင်ႈၶႃႈ။ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းလႆႈ ၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႃႈလူး။ ဢေႃႈ ၶႃႈ မိူဝ်ႈၼႆႉၶႃႈ ၶႂ်ႈထၢမ်ဝႃႈ ဢၼ်တီႈဝတ်ႉၽြႃးသိင် ၸွင်ႇပိုတ်ႇ။ ပိုတ်ႇဢႃႈ ပိုတ်ႇဢႃႈ။ ယူႇတၢင်းလႂ်လႃႇၼႆႉ။ ၶႃႈ ယူႇတၢင်းၵၢတ်ႇလုမ်းၶျူၵ်ႉၼႆႉဢေႃႈ။ ဢေႃႈ ၵၢတ်ႇလုမ်းၶျူၵ်ႉ ၵႂႃႇဝတ်ႉၽြႃးသိင်လႄႈ ပေႃးဢမ်ႇတၼ်းၵေႃႈ ဝဵင်းၵုမ်ၵၢမ်ၼႃႇ လုၵ်ႈၼႃႇ။ ဢေႃႈၶႃႈ မိူဝ်ႈၼႆႉပိုတ်ႇယူႇၶႃႈၼေႃႈ။ ပိုတ်ႇဢႃႈ ပိုတ်ႇၶႃႈ။ ၵူၺ်းၼႃႇ ၵူဝ်ဢမ်ႇတၼ်းတဵၼ်း လုၵ်ႈၼေႃႈ။ ပေႃးဢမ်ႇတၼ်းၵေႃႈ ဢေႃႈၶႃႈ တီႈဝဵင်းၵုမ်ၵၢမ်။ ဢေႃႈ ၵမ်းလဵဝ်ၶႃႈ ၵမ်းလဵဝ်ၶႃႈ။ လႆႈ လႆႈ ႁႂ်ႈလႆႈၵူႈၵႆႇ ဢေႃႈ ၵႆႇၵၼ်ၶႃႈ။ ၶႃႈ ႁႃဝိုဝ်းပႃႈဝၼ်းၼႃႈ ဢမ်ႇႁၼ်ဢေႃႈၶႃႈ။ ၶႃႈလႄႈ ထူဝ်းႁႃပေႃႈၸေးလေး။ လႆႈ ဢမ်ႇပဵၼ်သင်လုၵ်ႈ ဢမ်ႇပဵၼ်သင်လုၵ်ႈ ႁႂ်ႈလႆႈၵူႈၵႆႇ ၵႆႇၵၼ်ၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ပၢင်တေတႆႈဢဝ်ၸူၵ်ႈဢဝ်လၢပ်ႈၼႆႉ တႆႈဝၼ်းလီလႆႈလီၶႃႈၼႃႇ။ ဝၼ်းထီႉ 1 လုၵ်ႈ ဝၼ်းထီႉ 31 တႆႈ 8 ဝၼ်းထီႉ 1 တႆႈဢဝ်ၼႃႇလုၵ်ႈၼႃႇ။ ဢေႃႈ 31 တႆႈ 8 ၶႃႈၼေႃႈ။ ဢေႃႈ 31 တႆႈ 8 ဝၼ်းထီႉ 1 တႆႈဢဝ်ၼေႃႈ။ လုၵ်ႈၵႂႃႇပုၵ်ႉၸေႃႇတီႈလႂ်မႃးဢေႃႈ။ ၸေႃႇတီႈဝဵင်းၵုမ်ၵၢမ်ၶႃႈ။ ဢေႃႈ ဝဵင်းၵုမ်ၵၢမ် ဝၼ်းတႆႈ 8 ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႇလုၵ်ႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ ယူႇတၢင်းလႂ်လႃႇ ၵဵင်းမႆႇၼႆႉလုၵ်ႈ။ ယူႇတီႈမႄႈဢွၼ်ၶႃႈၼေႃႈ။ ဢေႃႈ မႄႈဢွၼ်ၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပေႃႈ ပီမႂ်ႇၼႆႉ ႁဝ်းတေလဵင်ႉၸဝ်ႈတီႈလႂ် ဝၼ်းလႂ်လီၶႃႈ။ ဝၼ်းထီႉ 1 လုၵ်ႈ။ ဢေႃႈ ၸႃႇတပတေး ဝၼ်းထီႉ 1 လိူၼ်ၶမ်ႈမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းၼေႃႈ။ ဢေႃႈ ဝၼ်းထီႉ 1 ၼႆႉလီၶႃႈၼေႃႈ ပေႃႈၼေႃႈ။ ဢေႃႈ လီၼႃႇ။ လႄႈၵေႃႈ ပီၼႆႉ ပေႃႈဢမ်ႇလႆႈႁဵတ်းဢၼ်ပတိထိၼ်းၶႃႈပေႃႈ။ ပၵတိမၼ်း တၼ်းတွၵ်ႇလုၵ်ႈ မီးသင်တွင်ႈထၢမ်ဢဝ်ၼႃႇ ပီၼႆႉၼေႃႈ။ ဢေႃႈ ၶႃႈပေႃႈ။ ၼႆႉ ယဝ်ႉၵေႃႈ တႆႈတဵၼ်း ဝၼ်းထီႉ 31 တႆႈ 8 ဝၼ်းထီႉ 1 တႆႈဢဝ်ၼႃႇလုၵ်ႈၼႃႇ။ ဢေႃႈ ၶႃႈ။ ဝၼ်းထီႉ 31 ၼႆႉ လုၵ်ႈတႆႈၵၢင်ၼႂ်ၶႃႈ ၵၢင်ၶမ်ႈၶႃႈ။ ၵၢင်ၶမ်ႈလႄႈလုၵ်ႈ ၵၢင်ၶမ်ႈလႄႈ ၶႅမ်ႉၼႃႇၼေႃႈ။ ဢေႃႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႇ။ ဢေႃႈၶႃႈ ပေႃႈ ၸဝ်ႈၼၼ်ႉ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈဢေႃႈ။ ၶႃႈ ဢၵူဝ်းၶႂ်ႈထၢမ် ပေႃးဝႃႈဢၼ် တေတႆႈတဵၼ်းၵပ်းလဵင်ႉၸဝ်ႈတီႈဝၼ်းလႂ်ၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၶဵဝ်ဢၼ်ၶဵဝ်ပိူဝ်ႉပႅတ်ႈ ဝၼ်းထီႉ 31 တႆႈ 8 ဝၼ်းထီႉ 1 တႆႈဢဝ်ၼႃႇလုၵ်ႈၼႃႇ။ ဢေႃႈ ဝၼ်းထီႉ 1 တႆႈဢဝ်ၶႃႈၼေႃႈ။ ယဝ်ႉ လဵင်ႉၸဝ်ႈတီႈၵေႃႈ ဝၼ်းၼၼ်ႉၼႃႇ ၶႅမ်ႉၼႃႇလုၵ်ႈၼေႃႈ။ ဝၼ်းထီႉ 1 ၶႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်။ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ တီႈမူင်ႈတူၼ်းၶႃႈ။ ဢေႃႈ တီႈမူင်ႈတူၼ်း ပႃႇ ဢၼ်ၼၼ်ႉၼႃႇ ပႃႇဝၼ်းၼၢၼ်းၼႆႉ။ ဢေႃႈၶႃႈ။ ယူႇလီ ပေႃးဝႃႈ မူတ်းဢဝ်ပႆဢဝ်တႃႇသေႇၶႃႈၼၼ်ႉ လီၸႃႉၶႃႈ။ လီ လီ ၵူဝ်းၵႆႇတႆႈတႃႇသေႇၼႃႇလုၵ်ႈ။ လိုၼ်းၵုင်ႇၵျေးၸူးၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး ဢၼ်ၵူၼ်းလုၵ်ႉဝၼ်းသဝ်ၼႆႉ ဢဝ်လူတ်ႉၶိူင်ႈၼႆႉ ထီႇယၢင်ႇလီတီႈၶႃႈ။ ငိူင်ႉဝႄႈၶဵဝ်လႄႈ ပိူၵ်ႇမၢၵ်ႇၸွၵ်းၵူၺ်း ဢဝ်သီမူၼ်ႇထဝ်ႈမူၼ်ႇၼုမ်ႇ သွမ်ႈထဝ်ႈသွမ်ႈၼုမ်ႇ သီၶၢဝ်သီလႅင် လႆႈလီၼႃႇ။ ဢေႃႈၶႃႈ လႄႈၵေႃႈ ဝၼ်းလႂ်လီၶႃႈ။ ဝၼ်းထီႉ 1 ဝၼ်းထီႉ 1 ဝၼ်းထီႉ 3 ဝၼ်းထီႉ 1 ဝၼ်းထီႉ 3 ဝၼ်းထီႉ 5 လႆႈလီၼႃႇၼႃႇ။ ဢေႃႈၶႃႈ ၸူမ်းယဝ်ႉၶႃႈ။ တၢင်းလႂ်လႃႇလုၵ်ႈ။ လမ်းပုၼ်းၼႆႉၵူၺ်းၶႃႈ။ ပီႈၼွင်ႉလမ်းပုၼ်းၼႆႉ လႆႈတႆႈတဵၼ်းဢဝ်ၼႄႇ။ ဢေႃႈ တႆႈတဵၼ်းဢဝ်တႃႇသေႇၶႃႈ။ တႆႈတဵၼ်းပေႃႈၸေးလေးၼၼ်ႉဢဝ်ၼႄႇ။ ဢေႃႈၶႃႈ။ ၵႂႃႇပုၵ်ႉၸေႃႇတီႈလႂ်လႃႇ။ တီႈလၢၼ်ႉၸဝ်ႈမႄႈသမ်ႇမႃႇထီႇဝီႇ ဝဵင်းလမ်းပုၼ်းၶႃႈ။ တႆႈမႃးႁိုင်ယဝ်ႉၼႄႇလုၵ်ႈ။ တႆႈမႃးၼႆႉ 7-8 ပီယူႇၶႃႈ ယဝ်ႉၼႆ။ လူဝ်ႇ လူဝ်ႇ ၽွၼ်းလီမၼ်းပဵၼ်ၼင်ႇႁိုဝ်လႃႇလုၵ်ႈ။ ဢေႃႈ ၸႃႉၶႃႈ။ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼေႃႈ။ ဢေႃႈၶႃႈ ဝႄႈသီပိူၵ်ႇမၢၵ်ႇၸွၵ်းလႄႈ သီၶဵဝ်။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ်ၼႃႇလုၵ်ႈ။ ဢေႃႈၶႃႈ သႃႇထု။ မႂ်ႇသုင် ယိၼ်းလီလုၵ်ႈ။ ပၢႆႈၸၢႆး ယူႇၵႂႃႇဝၼ်းလႂ်ၵူႈပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး ၼၢင်းဢူၺ်းၸၢႆးၸၢႆးပေႉၵူဝ် ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ႁႂ်ႈယူႇၵိုၵ်းၵူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ်။ ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ၶႂ်ႈယူႇၵိုၵ်းဢူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈ ၸၢႆးၸၢႆးပေႉၵူဝ်ၶႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ယဝ်ႉၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ လႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၵွပ်ႈပိူဝ်ႈဝႃႈ ၶေႃႈယွၼ်းသူးတွင်းတိူင်း တီႈလႆႈဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇမႃး ၵူဝ်းၵႆႇတႆႈ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း မျႃႉထွၵ်ႈမျွၵ်ႉပၼ် ၸဵမ်လုၵ်ႈၸဵမ်လၢၼ် ၼႃႈၵၢၼ်ၼႃႈႁိူၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရႃႇ ႁႂ်ႈၵျႃႉႁႂ်ႈလီ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃႈ ပၢင်ၵမ်ႇၵေႃႇ ဢၵူႈမႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ဢေႃႈ ပူႇၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ။ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉပဵၼ်ၽွင်းယၢမ်း လူင်းဢလၢင်း ပုၵ်းသႅင်ႇမႂ်ႇႁိူၼ်းမႂ်ႇပိူၼ်ႈယူႇ ၵႂၢမ်းၺႃးတွင်ႈထၢမ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ သႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇၽိတ်ႈပၢင်းမႃးဝႆႉထႅင်ႈ ပေႃႈၸေးလေး မိူဝ်ႈၽုၵ်ႈၼႆႉ တေတႆႈဢဝ်ၶိုၼ်း ယဝ်ႉၵေႃႈတေတႆႈလိူၼ်ၵမ်မူၼ်းၼေႃႈ။ တီႈသႅင်ႇမႄႈပႃႈမႃးလီး ပိူၼ်ႈပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း။ ၼႃႇၵျွင်းၵျွင်း တူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ၸိူဝ်းၸၢတ်ႈတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ပေႃးၺႃးဝၼ်းၵျႃႇသပတေး ဝၼ်းၽတ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလဵၵ်ႉၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ သီၵမ်ႇ သီသွမ်ႇထဝ်ႈ ပိူၼ်ႈလဵၵ်ႉၵၼ်သုင်သွင်ၸႂ်ႉႁၢင်ႈၶိူင်ႈ။ ၵူၺ်းၼႃႇဝႃႈ ပိူၼ်ႈတေလဵၵ်ႉၵၼ်ႁၢင်ႈၶိူင်ႈ ၼုင်ႈၶူဝ်းလဵင်း သီသွမ်ႇၼႄႇ သီလႅင်ၼႄႇ သီၶၢဝ် သီပိူၵ်ႇမၢၵ်ႇၸွၵ်းၼႄႇ သီၶမ်းၼႄႇ သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇၶႃႈၼေႃႈ။ ၵႂႃႇယဝ်ႉၵေႃႈ တေလႆႈဝၵ်း တေလႆႈတၢဝ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးမႃး ၶိူဝ်းတႆးႁဝ်းၶႃႈ ပိူၼ်ႈလဵၵ်ႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ဢၼ်ၼႆႉ ပိူၼ်ႈပွင်ႇၸႂ်လီၶႃႈ။ ႁဝ်းၶႃႈတႄႉ ပုၵ်ႉၸေႃႇၵူဝ်းၵႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထွမ်ႇၵူႈဝၼ်း ၸႃႇၵႃႉၸႅၵ်ႇမႅင်ႇၽႄသျႄးၵူႈဝၼ်းဢေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ႇ တႃႈၶီႈလဵၵ်း ယူႇယၢၼ်ၵႆတၢၼ်ႇလႂ် ၵွပ်ႈပိူဝ်ႈပိူၼ်ႈဢဝ်တင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ပိူၼ်ႈလႆႈမႃးၽိတ်ႈပၢင်းပုၵ်ႉၸေႃႇ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်း ၵႂႃႇတၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵဵင်းႁၢႆးၼေႃႈ တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ်သုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇၼႂ်းသႅင်ႇလၢၼ်ႉၾၢႆႉတွင် ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၵူဝ်းၵႆႇတႆႈ လွႆးၵဵဝ်ႇဝၼ်း ၵဵဝ်ႇပိူဝ်ႇပႅတ်ႈ ၵဵဝ်ႇပီ ၵဵဝ်ႇလိူၼ် ၵဵဝ်ႇဝူင်ႈ ၵဵဝ်ႇဝၼ်း ၵဵဝ်ႇယၢမ်း တိမ်ႇလီၵူႈသမ်ႇၵူႈလွင်ႈ ၶေႃႉပီ ၶေႃႉလိူၼ် ၶေႃႉဝၼ်း ၶေႃႉဝူင်ႈ ၶေႃႉယၢမ်း ၶေႃႉယၢမ်းလႂ် တီႈႁဝ်းမီးတၢင်းပၢတ်ႉထၼႃႇ တႃႇႁဝ်းၶႃႈတေလႅၵ်ႈလၢႆႈၵႂႃႇ ယူႇၵႂႃႇၼႂ်းပီသႃႇသၼႃႇ 2569 ဝႃႈ ၶႅမ်ႉလီၼႃႇၶႃႈ။ တၢင်းတိမ်ႇလီၵူႈသမ်ႇၵူႈလွင်ႈ ႁႂ်ႈလပ်း ႁႂ်ႈမွတ်ႇ ႁႂ်ႈသုတ်း ႁႂ်ႈသဵင်ႈ ႁႂ်ႈလႆႈဢဝ်ပႅတ်ႈၵႂႃႇၸွမ်းဝၼ်းပႅတ်ႈ ႁႂ်ႈဢဝ်ပႅတ်ႈၵႂႃႇၸွမ်းဝူင်ႈဝၼ်းလိူၼ်ပီ ဢၼ်လႂ်တိမ်ႇလီ ယႃႇပေလႆႈၸွမ်းၵႂႃႇပီတေမႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းမိူဝ်ႈၼႆႉ တင်းမူတ်းတင်းသဵင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ လူႉ မိူဝ်ႈၼႆႉ တွင်ႇလၢၼ်ႉမႄႈတိမ် ပိုတ်ႇၶႃႈ။ ဢေႃႈ ပိုတ်ႇ ပိုတ်ႇၶႃႈဢေႃႈ မႄႈတိမ်ၼေႃႈ။ ဢေႃႈၶႃႈ ပေႃးၵႂႃႇပိူၼ်ႈတိၵ်ႉၸူဝ်ႈၵႅပ်ႉၸူဝ်ႈၵမ်းၼႆၵေႃႈ ပႂ်ႉတီႈၼၼ်ႈ ပိူၼ်ႈၵႆႉၵႂႃႇၵၢတ်ႇမွင်ပွၵ်ႈၼေႃႈ လုၵ်ႈၼေႃႈ။ ဢေႃႈၶႃႈ။ တီႈၸွမ်တွင်းၼႃႈၵျွင်း ၼႃႈဝတ်ႉၶူင်ႇပဝ်ႇၼၼ်ႉၼႃႇ လုၵ်ႈၼႃႇ။ ဢေႃႈၶႃႈ ယၢမ်ႈၵႂႃႇပုၵ်ႉၸေႃႇၶႃႈ။ လီဢႃႈ ပေႃးႁူႉတီႈၵွၼ်ႇၼေႃႈ။ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ တိတ်းတၢမ်းမၼ်းလႆႈၶႃႈပေႃႈ။ ဝၼ်းတီႈ 31 တႆႈ 8 ဝၼ်းတီႈ 1 တႆႈဢဝ်ၶႃႈဢေႃႈလုၵ်ႈ။ ဢေႃႈၶႃႈ ၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ပေႃႈတရေႇ မႅၼ်ႈၵေႃႈၸဝ်ႈ။ ၸႂ်ႈယဝ်ႉၶႃႈ ဝႃႈႁိုဝ်လႃႇလုၵ်ႈ။ ဢၼ် ၸဝ်ႈ ပေႃးပိူၼ်ႈတႆႈပႅတ်ႈၼႆ ပေႃးလုၵ်ႈလၢင်းႁဝ်း ၽူဝ်ႁဝ်း ဢမ်ႇယူႇၼႆ တေႁဵတ်းၸိူင်ႉႁိုဝ်လႃႇ။ တႅမ်ႈၼႃႇမႃး ၸိုဝ်ႈသဵင်ပၼ်ၶႃႈ။ တႅမ်ႈၸိုဝ်ႈၶဝ်သႂ်ႇတီႈလႅမ်တဵၼ်းၼေႃႈ။ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းၼႃႇ။ ဢေႃႈၶႃႈ။ တႅမ်ႈ တေဢဝ်ပၢႆၵႂႃႇတၢင်းငဝ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈၼေႃႈ။ တႆႈပႅတ်ႈ ဝၼ်းတီႈ 31 ၼႆၶႃႈၼႃႇ။ ဢေႃႈၶႃႈ ဢၼ်တီႈၶဝ် ပေႃးႁဝ်းတေတႆႈမႃးလႆႈၵေႃႈ ၶဝ်မီးတီႈလမ်းယႆးပုၼ်ႉၼႆ ၶဝ်ပႆၵဵပ်းလမ်းယႆး ႁဝ်းဝႃႈ ပဵၼ်ႁၢင်ႈ ပဵၼ်ပုၼ်ႈၽွၼ်းလီ ႁဝ်းသူးတွင်းတိူင်ႇၵၢဝ်ႇပၼ်ၼေႃႈ။ ၼေႃႈ။ ၽူႈတီႈမီးၼႃႇမၸိုဝ်ႈသဵင် ယူႇၼႂ်းလႅမ်တဵၼ်းၼႆၶႃႈၼေႃႈ။ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၼႆၼႃႇ။ ဢေႃႈၶႃႈ ဢၼ်ႁဝ်းၶႂ်ႈပေႃႇတလေးထႅင်ႈ ဢၼ်ဝႃႈ ပေႃးပိူၼ်ႈလဵၵ်းၸဝ်ႈတီႈၼႆႉ ပိူၼ်ႈတဵၼ်းႁွမ်ၼၼ်ႉ ဢၼ်ပိူၼ်ႈၸၢင်ႈ ပေႃးပိူၼ်ႈလဵၵ်းၸဝ်ႈၼၼ်ႉ ၸၢင်ႈလႆႈႁႃႉ။ ပေႃးသဝ်လဵဝ် တႆႈၵဝ်ႈလႅမ်ႈ၊ ပေႃးသီႇသဝ် တီႈၸဝ်ႈတီႈၼၼ်ႉၼေႃႈ တႆႈႁႃႈလႅမ်ႈၼႆၶႃႈဢေႃႈ။ ဢေႃႈ ပေႃးပိူၼ်ႈလဵင်ႉၶွင်လိပ်းၶွင်ၶႅဝ်ႈၵေႃႈ တႆႈလႆႈယူႇၼေႃႈ။ တဵၼ်းႁွမ်မၼ်း လႆႈ ၶႃႈ လႆႈလီၶႃႈ ပဵၼ်ပုၼ်ႈၽွၼ်းလီၶႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵႂႃႇၽုၵ်ႇၸေႃႇတီႈလႂ် ၵႂႃႇၽုၵ်ႇၸေႃႇတီႈလႂ်မႃး။ ဢေႃႈ ၼမ်ႉမေႃႇသႃႇဝႃႇဢေႃႈ။ ၼမ်ႉမေႃႇသႃႇဝႃႇ ႁဝ်းပဵၼ်ပီႈၼွင်ႉတႆးလွႆၼႆႉၵေႃႈ ဝႃႈပလွင်ႈ။ ႁဝ်းပဵၼ်ယၢင်းဢေႃႈ။ ဢေႃႈ ပီႈၼွင်ႉယၢင်း ယၢင်းၶၢဝ်ႁႃႉၼေႃႈ။ ႁဝ်းပဵၼ်ယၢင်းလမ်။ ဢေႃႈ ပီႈၼွင်ႉယၢင်းလမ် လၢတ်ႈၵႂၢမ်းတႆးပီႈပႅတ်ႉၼေႃႈ။ ဢေႃႈ ၵေႃႈ ဢေႃႈ တီႈၼမ်ႉမေႃႇသႃႇဝႃႇတႃႇသေႇဢေႃႈ။ လီ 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 ၵူဝ်းၵႆႇၸႂ်တႃႇသေႇ ႁႂ်ႈယူႇလီမၢၵ်ႈမီး လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းၼႃႇ။ ဢေႃႈၶႃႈ ဢေႃႈ ပေႃး ၶႂ်ႈထၢမ်ပေႃႇတလေးဝႃႈ ပေႃးၶဝ်မီးႁိူၼ်း ႁဝ်းတႆႈပႅတ်ႈၵေႃႈလႆႈၼႃႇ။ လႆႈ လႆႈၶႃႈ လႆႈၶႃႈ။ သူးတွင်းတိုင်ႇပၼ် တႅမ်ႈၸိုဝ်ႈသႂ်ႇတီႈလႅမ်တဵၼ်းၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ။ မႂ်ႇသုင်ၶႃႈ ဢေႃႈၶႃႈ။ ဢေႃႈၶႃႈ။ တဵၼ်းပေႃႇတလေးၶႃႈ ယူႇတၢင်းလမ်းပုၼ်းၼႃႇ ယူႇတၢင်းလႂ်ၶႃႈ။ ဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၶႃႈဢေႃႈ။ ဢေႃႈ ယူႇၼႂ်းဝဵင်းလမ်းပုၼ်းၶႃႈၼေႃႈ။ ဢေႃႈ ၼႂ်းဝဵင်းလမ်းပုၼ်း ယူႇတၢင်းလႂ်လႃႇလုၵ်ႈ။ ၶႃႈယူႇတၢင်းလမ်းပုၼ်းၶႃႈ ၶႃႈယူႇတၢင်းၼွင်ယွင်းၼႆႉဢေႃႈပေႃႈ။ ၵႂႃႇတီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼႃႇ ၶႄႇၵၢင်ဝဵင်းလမ်းပုၼ်းၼၼ်ႉၼေႃႈလုၵ်ႈၼေႃႈ။ ဢေႃႈ ပိူၼ်ႈပိၵ်ႉလၢႆမူင်းႁူႉၶႃႈ။ ဢေႃႈ ဢၼ်ၼၼ်ႉၵႂႃႇၶမ်ႈဢိတ်းလႆႈ 6၊ 7 မူင်းၵေႃႈလႆႈယူႇဢေႃႈ။ ဢေႃႈ လႆႈယူႇၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢၼ်ၶႃႈႁႃး ႁဝ်းတင်းၶွပ်ႈၶူဝ်းၶႃႈ မိူဝ်ႈၽုၵ်ႈၼႆႉ ၸင်ႇတေတႆႈလႆႈၶႃႈ တဵၼ်းၶႃႈ ၵႂႃႇၽုၵ်ႇၸေႃႇတီႈဝတ်ႉၽြႃးသိင်မႃး မိူဝ်ႈၼႆႉၶႃႈဢေႃႈ။ ၽုၵ်ႇၸေႃႇတႆႈ ဝၼ်းတီႈ 31 တႆႈ 8 ဝၼ်းတီႈ 1 တႆႈဢဝ်ၼႃႈ။ ဢေႃႈ ဝၼ်းႁၢင်ႈၵေႃႈလႆႈၶႃႈၼေႃႈ ပေႃႈၼေႃႈ။ လုၵ်ႈဝၼ်းႁၢင်ႈတႆႈလႆႈ မၼ်းပဵၼ်ၽွင်းယၢမ်းလႅၵ်ႈလၢႆႈပီသႃႇသၼႃႇၼေႃႈ။ ဢေႃႈၶႃႈ။ ဢေႃႈ ဢေႃႈ ဝၼ်းထီႉ 31 တႆႈ 8 ၼႆၼေႃႈ။ ဝၼ်းထီႉ 1 တႆႈဢဝ် ဝေလႃးတႆႈဢဝ်ၼႆႉ တႆႈဝေလႃးလႂ်ၶႃႈပေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလႆႈ လုၵ်ႈတႆႈဢဝ်ၼၼ်ႉ။ ဢေႃႈ ၶႃႈ ၶႃႈ။ ၶႃႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွမ်ၵူပ်ႉၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃႇဝီး လွႆၸၢင်ႉၶႃႈ ပုၵ်ႈၸေႃႇလႆႈတီႈမႄႈသူၺ်တီႈလဵဝ်ၵူၺ်းၶႃႈဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇတီႈၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင်ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ ဢမ်ႇပွင်ႇၸႅင်ႈလႅင်းလွင်ႈလႂ် တွင်ႈထၢမ်တိူင်းပၢင်ႇလႆႈ တီႈမၢႆၽူင်း ၶႃႈပေႃႈၸေးလေးၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းတႆးၶႃႈ တီႈလႆႈတႆႈပႅတ်ႈၵၼ်ဝၼ်းမိူဝ်ႈၼႆႉ တႆႈဢဝ်ၶိုၼ်းၵေႃႈ ဝၼ်းမိူဝ်ႈၽုၵ်ႈမိူၼ်ၼင်ႇၵၼ်ၶႃႈ။ မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 1 တဵင်ႇငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းတေႁူပ်ႉထူပ်းထိုၵ်ႇၺႃးပဵၼ်လိူၼ် ၵမ်းမႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ ပီဢင်းၵိတ်ႉ 2026 ပီၵေႃးၸႃႇ ပီတႆးႁဝ်းၶႃႈ 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်တိုၵ်ႉပဵၼ်ပီငူးဢွၼ်ႇယူႇၶႃႈၼေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတလီးယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈ တၢင်းတိမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉတီႈႁႆႈၼႃးသူၼ်ၶႃႈၼေႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇၶႃႈ။ ဢွၵ်ႇတႃႇပႆတၢင်းၵႆၵေႃႈလႆႈလီၶႃႈ။ ၶိင်ႇၼႃႇလီၵွင်းမွင်း ယၢမ်းၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ၽူႈမီးပရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃႈလိၼ် သိုဝ်ႉၶၢႆတီႈလိၼ် လူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ လဵင်ႉၸဝ်ႈတီႈၸဝ်ႈတၢင်း ၸိူဝ်းၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၵဵဝ်ႇၸပ်းၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်းၵေႃႈလႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းတႃႇသေႇၼေႃႈ။ ပဵၼ်ဝၼ်းမႁႃႇသလေႃးၵၶႃႈ။ ထႆႇဢဝ်ၸၢင်ႉၵႅဝ်ႈမႃး ထိုင်ႁိူၼ်းထိုင်ႁူင်း တေႁဵတ်းႁႂ်ႈမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၼႃႇၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ သၼ်ႇတႃႉၵၢင်ၸႂ် တီႈႁဝ်းပၢတ်ႈထၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇ သူးတွင်းတိူင်ႇၵၼ်ဢဝ် ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေး ၽၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ယူႇလူၺ်ႈတၢင်းမၢၵ်ႈမီး လႆႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီး ၶႂ်ႈတူဝ်ၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈ ထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်တၢင်းယူႇလီမၢၵ်ႈမီး ႁႂ်ႈယူႇလႆႈတေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် လႆႈမႃးသိုပ်ႇသၢၼ်ၼေႃႇ ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။